ဢမ်ႇလႆႈ။ ႁဝ်းဢိမ်ႇမိူဝ်ႈၼႆႉယဝ်ႉ တီႈၸႂ်ႉၸၢတ်ႈပၢၼ် မီးသင်ၸိူင်ႉၼႆ။ ပွႆႇႁဝ်း ပွႆႇႁဝ်း။ သူၼႆႉ ၸႂ်ႁဝ်းလႆႈယဝ်ႉ။ သူ ယႃႇပွႆႇၶဝ်ၵၼ်ၼႃႈ။ ႁဝ်းဢမ်ႇၵႂႃႇၵေႃႈလႆႈ တႄႉၵူၺ်းၵႃႈ ၸၢတ်ႈပၢၼ်တီႈႁဝ်းၶႃႈလႆႈၶႂ်ႈပဵၼ်ၼၼ်ႉ သူတေပၼ်ႁဝ်းလႆႈယူႇႁႃႉ။ သူၸႂ်ႉလုၵ်ႈမေးပိူၼ်ႈလူး၊ လုၵ်ႈမေးပိူၼ်ႈလႆႈယူႇလႆႈၵိၼ်လႆႈပဵၼ်။ သူၸႂ်ႉႁဝ်းမိူဝ်ႈလဵဝ်ၼႆႉလူး သူၸွမ်းၵၼ်မႃး မီးသင်လီလီၶိုၼ်ႈမႃးသေဢိတ်း။ ႁဝ်းဢမ်ႇႁူႉ ဝႃႈသူလႆႈယၢပ်ႇၸွမ်းႁဝ်းၼႆ။ ၵူၺ်းမိူဝ်ႈလဵဝ်ၵေႃႈ ႁဝ်းလူဝ်ႇၶတ်းၸႂ်ၸွမ်းတႃႇၸၢတ်ႈပၢၼ်ႁဝ်းမိူဝ်းၼႃႈယူႇ။ ႁဝ်းႁဵတ်းၵၢၼ်ၵၼ်ၼႆ ၸဝ်ႈတေထိုင်ဝၼ်းၶမ်ႈ မိူဝ်ႈဝၼ်းၼႆႉ ႁဝ်းလႆႈၼွၼ်းလႆႈၸူဝ်ႈမွင်းဝႆႉ။ ဢၼ်ၼႆႉ ဢမ်ႇၸႂ်ႈဝႃႈ ႁဝ်းလူဝ်ႇၶတ်းၸႂ်ၸွမ်းတႃႇၸၢတ်ႈပၢၼ်ႁဝ်းမိူဝ်းၼႃႈႁႃႉ။ သူပၼ်ၶၢဝ်းယၢမ်းႁဝ်းထႅင်ႈဢိတ်း ဢမ်ႇလႆႈၼႄႇ။ ဢမ်ႇလႆႈ။ ႁဝ်းဢိမ်ႇမိူဝ်ႈၼႆႉယဝ်ႉ တီႈၸႂ်ႉၸၢတ်ႈပၢၼ် မီးသင်ၸိူင်ႉၼႆ။ ပွႆႇႁဝ်း ပွႆႇႁဝ်း။ သူၼႆႉ ၸႂ်ႁဝ်းလႆႈယဝ်ႉ။ သူယႃႇပေမႃးၼႄႁဝ်းၸႂ်ႁၢႆႉ၊ သူထုၵ်ႇလီၼႄတူဝ်ၸဝ်ႈၵဝ်ႇသူၶိုၼ်းဝႆႉဢေႃႈ။ မီးလႆႈၵႃႈလႂ်ၵႃႈ။ မီး ႁဝ်းၵေႃႈပၼ်သူၵႂႃႇမူတ်းယဝ်ႉ။ လီၵႃႈယဝ်ႉ။ ၼႆႉ ၵႃႈလႂ်ၼႆႉ ပႆ။ သူယႃႇပေဢဝ်ၵႂႃႇ ႁဝ်းလူဝ်ႇဝႆႉၵႃႈၼွင်ႉလုၵ်ႈႁဝ်းဢိူဝ်ႈ။ ၵႃႈၼွင်ႉၵႃႈၼႆႉ ပႆ ၵႃႈလႂ်ယဝ်ႉၼႆႉ။ သူ ၵေႃႉၼွင်ႉၵေႃႉၼၼ်ႉလူး ၵႃႈလႆႈယိၼ်းမၼ်းၵႃႈ ၵေႃႉမၼ်းမႃး ၵေႃႉမၼ်းၵေႃႈ ၵေႃႉၼၼ်ႉၼႆႉ။ ဢိူဝ်ႈ ၵေႃႉၼၼ်ႉလူး ၵေႃႉႁၵ်ႉၵဝ်ပီႈ တီႈႁဝ်းယၢမ်ႈလၢတ်ႈၼႄသူမၼ်းၼၼ်ႉၼႃႇ။ ဢေႃႈ ၵေႃႉၼႆႉမႃး တီႈၼႆႈ ၵေႃႉမၼ်းသူၵေႃႈ ဝၼ်းၼၼ်ႉ။ မႅၼ်ႈယဝ်ႉဝႃႈ။ ဢေႃႈ ပေႃးၸိူင်ႉၼၼ်ၵေႃႈ မႃးၵေႃႈ တေမႃးသေဢိတ်းၼိုင်ႈ။ ပႆသူႇၶႃႈသူ။ ဢေႃႈ ႁဝ်းသွင်ၵေႃႉ ဢမ်ႇၸၢင်ႈၶုၵ်းသေလႄႈ ၽၢႆႇၼၼ်ႉၼႆႉၵေႃႈ မႃးၼၼ်ႉၵေႃႈ။ ဢေႃႈ ၵေႃႈ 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 ၵမ်းၼႆႉ တေၵႂႃႇၸွမ်းၼႃႈ။ ဢေႃႈၶႃႈ လႆႈယူႇ။ သူတေၼႃႈႁိူၼ်းယဝ်ႉၼေႃႈ။ ၸႂ်ႈယဝ်ႉ ၼႃႈႁိူၼ်းလင်လင်ၼႆႉ မီးမႄႈၸဝ်ႈႁိူၼ်းဢမ်ႇပဵၼ်။ သူတင်းသွင် ႁဵတ်းႁူႉၸၵ်းၵၼ်လႃႇ။ ႁူႉၸၵ်းၵၼ်ၼႂ်းၾဵတ်ႉပုၵ်ႉ။ ႁဝ်းယၢမ်ႈလၢတ်ႈၼႄၶဝ်ဝႃႈ ႁဝ်းယၢမ်ႈၵႄႇၼႃႈႁိူၼ်းမႃးပွၵ်ႈၼိုင်ႈယဝ်ႉ။ ၼႃႈႁိူၼ်းၵေႃႈ ဢမ်ႇၶႅၼ်းၸႂ်။ ၶဝ်ၵေႃႈ ဢမ်ႇသူၼ်ၸႂ်လွင်ႈဝၼ်းလင်ႁဝ်း။ ၶဝ်လၢတ်ႈၼႄႁဝ်းဝႃႈ ပေႃးႁဝ်းသွင်ၵေႃႉႁူမ်ႈၵၼ်ႁဵတ်းၼႆ ဢၼ်ႁဝ်းဢမ်ႇမီးၼၼ်ႉ မိူဝ်းၼႃႈမၼ်းတေမီးမႃးၵူၺ်းၼႆ။ ႁဝ်းလီၸႂ်တႄႉ တီႈႁဝ်းလႆႈမႃးထူပ်းႁၼ်ၶဝ်။ ႁဝ်းႁၼ်သူလႄႈ မီးတၢင်းသိူဝ်းၸႂ်တႄႉယဝ်ႉ။ ယိၼ်းသေလၢႆ တီႈႁဝ်းဢမ်ႇပႂ်ႉသူလႆႈ တေႃႇထိုင်ဝၼ်းမိူဝ်ႈၼႆႉ။ သူတေမႃးလၢတ်ႈထိုင်ၵေႃႈ မၼ်းမီးလွင်ႈသင် ၵွပ်ႈပိူဝ်ႈဝႃႈ မၼ်းပူၼ်ႉမႃးယဝ်ႉ။ ႁဝ်းႁၼ်သူပဵၼ်ၸိူင်ႉၼႆၵေႃႈ ႁဝ်းဢမ်ႇမီးတၢင်းသိူဝ်းၸႂ်သေဢိတ်းၼႃႇ။ တေၸၢင်ႈဝႃႈႁိုဝ်လႃႇ၊ သဵၼ်ႈတၢင်းပဵၼ်သူၵေႃႉလိူၵ်ႈပႆ၊ ၵေႃႉႁၵ်ႉပဵၼ်သူၵေႃႉလိူၵ်ႈႁၵ်ႉ။ ပေႃးႁဝ်းဢမ်ႇမီးသင်ယဝ်ႉၼႃႇ၊ ႁဝ်းမီးၼႃႈၵၢၼ်ဢိတ်းၼိုင်ႈ ႁဝ်းတေယွၼ်းၵႂႃႇၵွၼ်ႇ။ သူၸၼ်ၸင်းႁဝ်းယူႇႁႃႉ။ ဢမ်ႇမီးႁၵ်ႉယဝ်ႉ တေႁဵတ်းၸိူင်ႉႁိုဝ် မီးတၢင်းၸင်းလႃႇ။